မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇတႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ၼမ်ႉထူမ်ႈမၢင်ပိုၼ်ႉတီႈ ၼႂ်းၸႄႈတွၼ်ႈၵဵင်းမႂ်ႇ။ မႄႈၼမ်ႉပိင်း ဢၼ်လႆလတ်းၽၢၼ်ႇၵၢင်ဝဵင်းၵဵင်းမႂ်ႇၼၼ်ႉ လူၼ်ႉဢွၵ်ႇၽင်ႇ ႁဵတ်းႁႂ်ႈပဵၼ်ၽေးၼမ်ႉထူမ်ႈမၢင်ပိုၼ်ႉတီႈ ၼႂ်းဝဵင်းၵဵင်းမႂ်ႇလႄႈ ဝဵင်းႁိမ်းႁွမ်း ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 3 လိူၼ်ဢွၵ်ႇထူဝ်ႇပႃႇ ပီ 2022 ငဝ်းလၢႆးမႄႈၼမ်ႉပိင်း ဢွင်ႈတီႈ P1 ႁိမ်းၶူဝ်ၼဝရတ်ႉ ၵၢင်ဝဵင်းၵဵင်းမႂ်ႇၼၼ်ႉ ယွၼ်ႉၼမ်ႉၽိူမ်ႉၶိုၼ်ႈတိၵ်းတိၵ်းလႄႈ မိူဝ်ႈယၢမ်းၵၢင်ၼႂ်ၸဝ်ႉ 9 မူင်း ၼမ်ႉၶိုၼ်ႈသုင်ယူႇတီႈ 4.50 မီႇတႃႇ သေဢမ်ႇၵႃး ယၢမ်းၽွင်းတေႃႈလဵဝ် ႁဵတ်းႁႂ်ႈၼမ်ႉလူၼ်ႉၽင်ႇလႄႈ ထူမ်ႈၸွမ်းၵၢတ်ႇလူင်ၵဵင်းမႂ်ႇ ၵၢတ်ႇမိူင်းမႂ်ႇ ပွၵ်ႉၸၢင်ႉၵၢၼ်း ဢမ်ႇၼၼ် ၶျၢင်ႉၶၢၼ်း ၸွမ်းသဵၼ်ႈတၢင်းသၢႆတၢင်း ႁိူၼ်းယေးဢၼ်ယူႇသၢင်ႈၵိၼ်သဝ်း ႁိမ်းႁွမ်းမႄႈၼမ်ႉပိင်းသေ မၢင်ပိုၼ်ႉတီႈ မိူၼ်ၼင်ႇ မႄႈတႄ ၼႂ်းၸႄႈဝဵင်းသၢၼ်သႆး ၸႄႈတွၼ်ႈၵဵင်းမႂ်ႇ ၸိူဝ်းၼႆႉၵေႃႈ ပဵၼ်ပိုၼ်ႉတီႈ ၸၢင်ႈပဵၼ်ၽေးၼမ်ႉထူမ်ႈမိူၼ်ၵၼ် ဝႃႈၼႆ။ မိူဝ်ႈဝၼ်းထီႉ 2 လိူၼ်ဢွၵ်ႇထူဝ်ႇပႃႇ ပီ 2022 ယၢမ်းၵၢင်ၶိုၼ်း 11 မူင်းၼၼ်ႉၵေႃႈ ၽူႈမီးပုၼ်ႈၽွၼ်းၶဝ် လႆႈလူင်းၵႂႃႇၼႂ်းပိုၼ်ႉတီႈ လႆႈၸွႆႈၵၼ်ဢဝ်သႆးသႂ်ႇထူင် တွၼ်ႈတႃႇၸႅၵ်ႇပၼ် ႁိူၼ်းၵူၼ်းမိူင်း ၸိူဝ်းယူႇႁိမ်းၸမ်မႄႈၼမ်ႉပိင်း ဢၼ်တေလႆႈႁႄႉၼမ်ႉ ယႃႇႁႂ်ႈၶဝ်ႈၵႂႃႇတီႈၼႂ်းႁိူၼ်း ဝႃႈၼႆ။ တေႃႇထိုင်ၶၢဝ်းယၢမ်းၵၢင်ဝၼ်းတဵင်ႈၼႆႉ ၼမ်ႉတိုၵ်ႉၶိုၼ်ႈသုင်ယူႇသေ တေၸၢင်ႈၶိုၼ်ႈသုင်လိူဝ် 4.60 မီႇတႃႇၼႆသေတႃႉ ဢွၼ်ၵၼ်လမ်းၶၢတ်ႈဝႃႈ မႄႈၼမ်ႉပိင်းတေဢမ်ႇၶိုၼ်ႈသုင်ပဵင်း မိူဝ်ႈပီ 2011 ဢၼ်တၢင်းသုင်ၼမ်ႉမီး 4.94 မီႇတႃႇၼၼ်ႉသေ ၵွပ်ႈၼၼ် ၸင်ႇႁႂ်ႈၵူၼ်းမိူင်းတူၺ်းၸွမ်းငဝ်းလၢႆး ၼင်ႇၶိုတ်းၶိုတ်းၸမ်ၸမ်ၼႆ လႆႈႁပ်ႉႁူႉၸွမ်းၼင်ႇၼႆၶႃႈ။ မႂ်ႇသုင်ၶႃႈ။